ၵူၼ်းယိင်းၶဝ် တိုၵ်ႉသင်ႇတၢင်းၵိၼ်ၼၼ်ႉယဝ်ႉ။ သင်ႇယၢင်ႇ ဢၢႆႈၵေႃႉၼၼ်ႉ ဝၢၼ်မီးသၢဝ်းဢႃႈ။ ဢေႃႈ မီးမွၵ်ႈ 100 ၼႃႇၶႃႈ မႃးမွၵ်ႈ 100 ၼႃႇ။ ဢေႃႈ မၼ်းၼၼ်ႉၵေႃႈ ပိူၼ်ႈ ယူႇမိူဝ်ႈၼႆႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းသဵင်ႈၶႃႈၼေႃႈ။ ဢူၺ်း မိူဝ်ႈၼႆႉ လႆႈဢွၼ်ဢူၺ်းၵေႃႉၶဝ် မႃးလႄႇမႃးထဵဝ်ႈ တီႈဢွင်ႈတီႈလႄႇ ၼမ်ႉမၢဝ်းၼႆၶႃႈဝႃႈၼေႃႈ။ မိူဝ်ႈၼႆႉၵေႃႈ မႃးတူၺ်းၵၼ် ၼမ်မႆႉၵေႃႈၶႃႈ။ ၼႆႉ ၼိုင်ႈ သွင် သၢမ် သီႇ တိုၵ်ႉသင်ႇဢႃႈၼႃႇၶႃႈၼေႃႈ။ ၼႆႉ မၢဝ်ႇ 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 မၢဝ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၢဝ်ႇလုၵ်ႈၼိုင်ႈ ၶႃႈၽူမ်။ ၼႆႉ မၼ်းလႆႈဢဝ်ၶူဝ်းမႃးလႄႇၼႃႇ မၼ်းလႆႈဢဝ်လုၵ်ႈပႃႇမႃးလႄႇတူၺ်းၼႆႉ။ ဢူဝ်ႇၶေႇ မႃးလႆႈၶႃႈလုၵ်ႈ။ တိုၵ်ႉၵႂႃႇသင်ႇတၢင်းၵိၼ်ၶႃႈၼေႃႈ။ ၵမ်းၶႃႈ တေဢွၼ်ဢူၺ်းၵေႃႉၶဝ် တူၺ်းၼမ်ႉတၢင်းၼႂ်းၶႃႈၼေႃႈ။ ၼႆႉ ၼမ်ႉမၢဝ်း ၼႆႉ ပၼ်းယႃးၵၢတ်ႇ ၵမ်လင်လီၶႃႈၼေႃႈ။ မိူဝ်ႈၼႆႉ ၽႃႉၵေႃႈ ဢမ်ႇပေႃးလႅတ်ႇမႆႈၼႃႇလႃႈၼႆယဝ်ႉ။ ၶႃႈၵေႃႈ လႆႈဢွၼ်ဢူၺ်းၵေႃႉၶဝ် မႃးလဵပ်ႈႁဵၼ်း မႃးႁၼ် ဢွင်ႈတီႈလႄႇၼႆႉၶႃႈၼေႃႈ။ ၼူတ်ႇၶႂ်ႈယၢဝ်းၶႃႈၼႃႇ မိူဝ်ႈၼႆႉ။ ၼႆႉ မီးမႃးၼမ်မႆႉၵႅဝ်ႈၶႃႈၼႃႇ ဢဝ်လူတ်ႉမႃးတူၺ်းၵၼ် သီႇလမ်း။ ထၢမ်တူၺ်းၵွၼ်ႇလႄႈ။ ၸွင်ႇၸႂ်ႈပီႈ ၼမ်ႉမၢဝ်းတီႈႁဝ်းဝႃႈၼႃႇ ၸွင်ႇၸႂ်ႈ။ မႅၼ်ႈၶႃႈ မႅၼ်ႈၶႃႈ။ ဢူဝ်ႈ လဵဝ် ၼမ်ႉမဵဝ်းၸႃႉ။ ဢူၺ်း ဢၼ်ၼၼ်ႉဝႃႈလႄႈ။ ဢၢႆႈသၢတ်ႈ။ ဢူဝ်ႇၶေႇ လဵဝ်မႃးၸိူဝ်းၵၼ်ၼႃႇ။ ၵမ်းၶဝ်တိုၵ်ႉသင်ႇတၢင်းၵိၼ်ၼၼ်ႉယဝ်ႉ။ သင်ႇယၢင်ႇၽွင်ႈ မီးယၢင်ႇၽွင်ႈ ယမ် เดี๋ยวสักกำอ่ะ ถ้าว่าจะเมือ ค่อยสั่งเนาะ โอเค လႄႈ မီးယၢင်ႇၽွင်ႈ လဵဝ်ၼႆႉ တေသင်ႇ။ มันจะได้มีต้มยำรวมทะเลหนึ่งเนาะ แบบกระเอ็นไก่ แล้วก็ อย่างว่า กุ้งแช่ กุ้งแช่น้ำปลา แล้วก็อัน ซุปแป้งทอด กุ้งชุบแป้งทอด ของลูกอ่อนนะ เขาไปกินยังไม่ได้นั่นน่ะ ဢူဝ်ႇၶေႇ မႂ်း ဢဝ်ၵႃႈၼႆႉၵွၼ်ႇၼေႃႈ လဵဝ်ၵမ်းႁဝ်းၵၼ်မႃးသင်ႇၶႃႈ။ ပႆ။ မိူဝ်ႈၼႆႉ ဢဝ်ၼၢင်းဢဵၵ်ႇ မီးၼၢင်းဢဵၵ်ႇတူၺ်းၼႃႇ ဝၼ်းၼႆႉ သၢမ်ၵူၼ်း။ ၼၢင်းဢဵၵ်ႇႁင်ၶႃႈ ၼၢင်းဢဵၵ်ႇႁင်ၶႃႈ ၼၢင်းဢဵၵ်ႇထွင်ႈၸဵတ်း ဢမ်ႇၸႂ်ႈ ၼၢင်းဢဵၵ်ႇထွင်ႈႁဵတ်းယဝ်ႉ။ ၼၢင်းဢဵၵ်ႇ ผู้บ่าวเราไปนั่งรออยู่ที่ชายหาดแล้ว ဢဝ်ၸုတ်ႉပီႇၵီႇၼီႇပေႃႈ။ ဢႃႇလႃႇ ဢႃႇလႃႇဝႃႈ မၼ်းသူႈႁိုဝ်ၸေႈ။ ลูกอะ มันชอบมาถึงขนาดนี้แล้ว สู้ได้ไง ၸေႈ မၼ်းသူႈ သၢၼ်မႆႉ ၶူဝ်သၢၼ်မႆႉ ၶူဝ်မႆႉသၢၼ် ဢေႈယႃႇ လႆႈၶႃႈၼႃႇ ၼႆႉ ၸိုဝ်ႈလၢၼ်ႉသင်ၵေႃႈၼႃႇ။ ၸိုဝ်ႈသူၼ်မၢဝ်း။ ဢေႃႈ သူၼ်မၢဝ်းၼႆႉၶႃႈၼႃႇ။ မီး ပေႃးႁဝ်းလုၵ်ႉႁူဝ်ၼႃးမႃးယဝ်ႉ ၵွၼ်ႇထိုင်မူင်းသုမ်းၵေႃႈ ႁွတ်ႈယဝ်ႉၶႃႈၼႃႇ။ သူၼ်မၢဝ်း သူၼ်မၢဝ်း ၼႆႉ လၢၼ်ႉမၼ်းႁၢင်ႈလီၼႃႇၶႃႈၼႃႇ။ တီႈၶႃႈလိူၵ်ႈမႃးဝၼ်းမိူဝ်ႈၼႆႉၼႆႉ ၶႃႈႁဝ်းဢမ်ႇၵျိူၵ်ႈၵူၼ်းၼမ်ၼႆၶႃႈၼေႃႈ။ ပေႃးဝႃႈမိူဝ်ႈၽွင်းလိူၼ် 4 လိူၼ် 5 ၼႆႉတႄႉ မႃးဝႃႈ မႄႈၵူၼ်းထဝ်ႈဢွၼ်ႇဢွၼ်ႇမႃး လႄႈၵေႃႈ ဢမ်ႇမီးတီႈၼင်ႈၼႃႇၶႃႈၼေႃႈ။ တဵမ်ပိၵ်ႉၶႃႈ တဵမ်ပိၵ်ႉ။ ၼႆႉ သုတ်းယွတ်ႈ။ မိူဝ်ႈၼိုင်ႈဢႃႈ ပီႈ မိူဝ်ႈၵႆဝႃႈၵေႃႈဝႃႈ မိူဝ်ႈၵႆၵူၼ်းၼမ်ၵျိူၵ်ႈမႃး ဢမ်ႇၸႂ်ႈဢႃႈ။ ဢေႃႈ ၼိုၵ်ႉဝႃႈ မီးဢမ်ႇပၼ်မႃးၵေႃႈလႅဝ်ႉၵၼ်။ ဢေႃႈ ၸႂ်ႈတႄႉ။ ၼႆႉ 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 မိူဝ်ႈလိူၼ် 5 ၵူၼ်းမိူၼ်ႁိုဝ်ဝႆႉ တဵမ်ပိၵ်ႉၶႃႈ။ တဵမ် တဵမ် တဵမ်ၶႃႈ တဵမ်ၶႃႈ။ ၼႆႉယဝ်ႉ။ တီႈယူႇတႄႉမီးယူႇ တႄႉဢမ်ႇ မီးတီႈၼင်ႈၶႃႈ။ ဢိူဝ်ႈ ဝႃႈၼၼ်။ ၸင်ႇဝႃႈၼေႃႈ ၵူၼ်းမီးၶၢဝ်းယၢမ်းပေႃးၼမ်ၼႆလႄႈၵေႃႈ ၵိုင်ႇတၢၼ်ႇတေလႆႈမႃးလႄႇၵေႃႈ သမ်ႉလႆႈမႃးလႄႇ မိူဝ်ႈၽွင်းယၢမ်းမီးၵူၼ်းၼႆၶႃႈၼေႃႈ။ ဢိူဝ်ႈ ဢူဝ်ႇၶေႇၶႃႈ ၵမ်းႁဝ်းလႆႈမႃးၺႃးၵၼ်တီႈမိူဝ်ႈ ဢႃႁၢၼ် ၶွင်ၵိၼ်ၶွင်ယမ်ႉမႃး ႁဝ်းမႃးၼႂ်းၵမ်းၶႃႈၼေႃႈ။ ပႆ။ မိူၼ်ႁိုဝ်ၽွင်ႈၶႃႈ။ ဢူၺ်း ၵၢပ်ႈပၢၼ် ၵူၼ်းမီးၵေႃႉႁၵ်ႉ ဢၼ်ဝႃႈမိူၼ်ၼႆၼႃႇ မိူဝ်ႈၽွင်းယၢမ်းမီးဝေးလႃးမႃးလႄႇ မီးၶၢဝ်းယၢမ်းမႃးလႄႇၵေႃႈ မီးၵူၼ်းၼေႃႈ မီးၵႃႈႁဝ်းၵေႃႉလဵဝ် ယႃႇ။ ၼႃႇ ပဵၼ်တီႈၼင်ႈတင်းမူတ်းၼႃႇၶႃႈၼႃႇ။ ၵေႃႈ မိူဝ်ႈယၢမ်းၼႆႉ မၼ်းမီးၵူၼ်းၵၼ်ၼႆႉ ပေႃးဝႃႈမၼ်းပဵၼ်ဝၢႆးလိူၼ်ႁႃႈၶႃႈၼေႃႈ။ မိူဝ်ႈၽွင်းယၢမ်းလိူၼ်ႁႃႈ ၶႃႈႁဝ်းမႃးၼေႃႈ မီးတီႈၼင်ႈသေဢိတ်းၼႆၶႃႈၼေႃႈ။ ၶႃႈၽူမ် ၶႃႈၽူမ် မႃးၶႃႈ မႃးၶႃႈ။ မိူဝ်ႈၼႆႉ ဢဝ်ၼမ်ႉဢီႈယႃႈဢိတ်းၵၼ်ၼေႃႈ ႁဵတ်းၵၼ်တင်းဝၼ်းတင်းဝၼ်းၼေႃႈ။ ၼႆႉယႃႇ ၸၢႆးမူၵေႃႈမႃးၼေႃႈ။ ဢိူဝ်ႈ ၸၢႆးမူၵေႃႈမႃး။ ၵိၼ်တႃႇလႄႈ ၵိၼ်တႃႇမႃး။ ၵီႇတႃႇမႃး ၵီႇတႃႇ။ ဢူဝ်ႈ မီးၼႆၵႅဝ်ႈဢႃႈ။ ဢိူဝ်ႈ မႂ်ႇသုင်ၶႃႈ မႂ်ႇသုင်။ ၽွင်းယၢမ်းဝၢႆးလိူၼ်ႁႃႈ။ ဢိူဝ်ႈ မိူဝ်ႈလိူၼ်ႁႃႈ ယွင်ႇၵူၼ်းၼမ်ၶႃႈ ဢေႈပီႈ။ ၼမ်ဢေႃႈ။ မိူဝ်ႈလဵဝ်လူး ယွင်ႇၼမ်။ ၼမ်ဢေႃႈ တေၶဝ်ႈမႃးၶႃႈ မိူဝ်ႈလဵဝ်ဢႃႈ။ ဝၢႆးလိူၼ်ႁႃႈၶႃႈလူး။ ဢေႃႈ မၼ်းၼၼ်ႉထႅင်ႈယဝ်ႉ။ ယႃႇ တၢႆဢႃႈ ၵႆဢႃႈ။ ယွတ်ႈဝိဝ်းပဵၼ်လၢၼ်ႉမႃးၵႃႈ။ တူဝ်မီးလၢႆၵေႃႉၼႃႇ။ ၽိုင်ႈ 2 ၼႃးထီး ၵူၼ်းတူၺ်း 18,000။ ဢိူၺ်း ၼၢင်းဢဵၵ်ႇသွင်ၵူၼ်းမိူဝ်ႈၼၼ်ႉ။ ပိူၼ်ႈ ပိူၼ်ႈ ယူႇမိူဝ်ႈၼႆႉ ၵိူဝ် ဢၼ်ၼႆႉၼမ်ႉယၢင်ႇၵေႃႈ။ ၼမ်ႉမဝ်းၶႃႈ။ ၼမ်ႉမဝ်းမီးလႆႈ။ ဢေႃႈ လႆႈၶႃႈ ၼမ်ႉမဝ်းၶႃႈ ၼမ်ႉမဝ်း။ ဢေႃႈ ၼႆႉၼမ်ႉမဝ်းမီးၼႄႇ။ ၼမ်ႉမဝ်းၶႃႈ။ ဢိူဝ်ႈ ဢူဝ်ႈ မႃးလႅဝ်ႉ။ ယမ်ပႃမိုၵ်း ဢ ရွႆႇၶႃႈ။ မႄႈ မၼ်းၸၢင်ႈႁွမ်ၸူၺ်း ပၢင် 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 ဢဝ်ၼၼ်ႉဢွၵ်ႇလႄႈ။ ဢလူဝ်ႇ ဢူၺ်း မႃးၵၼ်လၢႆၵေႃႉၼၼ်ႉ ဝၢၼ်မီးသၢဝ်းဢႃႈ။ ဢေႃႈ မီးမွၵ်ႈ 100 ၼႃႇၶႃႈ မႃးမွၵ်ႈ 100 ၼႃႇ။ ဢေႃႈ မၼ်းၼၼ်ႉၵေႃႈ ပိၼ်ႇၵၼ် ပုတ်ႈၵၼ်ၸႂ်ႉၶႃႈၼေႃႈ ဝၢၼ်ၼႃႇ ပုတ်ႈၵၼ်ၸႂ်ႉၶႃႈၼေႃႈ။ မႃး 100 ဝၢၼ်မီးသၢဝ်း ပုတ်ႈၵၼ်ၸႂ်ႉၶႃႈ။ ဢေႃႈ မႃး 100 ၶႃႈ။ ဢၼ်ၼၼ်ႉ ပိူၼ်ႈဢဝ်ႁဵတ်းၼႆ တီႈၼႆႈဢႃႈ။ ပိူၼ်ႈဢဝ်ႁဵတ်းၼႆၶႃႈလႄႈ ဢၼ်ၼၼ်ႉ။ ဢူဝ်ႇၶေႇ။ ယႃႇပႆၸူး ตั้งยืดหัวได้เลย ไม่ไหวนะ ตั้งยืดหน่อยเดียว ไหวอยู่ ไหวอยู่ ဢဝ်ၸႂ်ယိုဝ်းဢဝ်ၼေႃႈ ပႆယူႇယၢင်ႇၵူၼ်း ဢဝ်ၵူၼ်းမႃး။ ဢေႃႈၶႃႈ တေႃႇတႃႇဝၼ်းမိူဝ်ႈၼႆႉၼေႃႈ ၶႃႈတေယွၼ်းၸူပ်းၶလိပ်ႉဝႆႉၵႃႈၼႆႉၶႃႈၼေႃႈ။ ၵေႃႈပိူဝ်ႈဝႃႈ ၶႃႈၵေႃႈတေလႆႈၵႂႃႇၼင်ႈႁႂ်ႈၵိၼ်ၸွမ်းပိူၼ်ႈၼႆႉၼေႃႈ။ ၵုမ်ႇထၢႆႇၼႆႉၵေႃႈ ဢမ်ႇလႆႈၵိၼ်သေပွၵ်ႈၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၵူတ်းၶဝ်ႈမႃးတူၺ်းၼႆႉၶႃႈၼေႃႈ။ တီႈၵူတ်းၶဝ်ႈမႃးတူၺ်း ပၼ်ဢိင်မၼ်းႁႅင်းၶႃႈၼႆႉ ယႃႇလိုမ်းၵူတ်းလၢႆႉ ၵူတ်းသျႄး။ ဝႃႈယႃႇပေထၢႆႇမႃးၼႆႉ။ ထၢႆႇဝႃႈၼၼ်ႉၼႃႇ။ ၾူၼ်တူၵ်းၶႃႈၽူမ် ၾူၼ်တူၵ်းၶႃႈၽူမ် ၾူၼ်တူၵ်း ၾူၼ်တူၵ်း။ မႃး မႃးၼႆႉလုၵ်ႈ။ ပႆႇလႆႈလဵၼ်ႈ။ ၵႂႃႇမၼ်းမႃးၼႆႉ ၵႂႃႇမၼ်းမႃးၼႆႉ ဢိူဝ်ႈ။ ၼႃႈလီၵႂႃႇဝူၺ်း။ လဵဝ်ၼႆႉ မႅၵ်ႉပႅတ်ႈၸႂ်လူင်းၼႃႈပီႈ။